မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ် တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉၶႃႈ ႁူပ်ႉထူပ်းတင်းလၢႆးၵၢၼ်ၶၢဝ်ႇ ၶွပ်ႈၶွပ်ႈဝၼ်း ပႃႈၼၢင်းဢၢၼ်ႇၶၢဝ်ႇဝၼ်းၼႆႉၶႃႈ။ ၶၢဝ်ႇၶွပ်ႈၶွပ်ႈဝၼ်းၶႃႈၼႆႉၵေႃႈ လႆႈလိုဝ်ႈဝႆႉ ၶၢဝ်းတၢင်းႁိုင်ယဝ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈ တေမႃးႁူပ်ႉထူပ်းၵၼ်ၶိုၼ်းၼႆႉၶႃႈ။ ၸွင်ႇမီးပီႈၼွင်ႉၵေႃႉလႂ် မုင်ႈမွင်းပႂ်ႉထွမ်ႇယူႇၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၼႆႉၶႃႈၼေႃႈ။ ၸုမ်းပလိၵ်ႈႁၢၼ်ထႆး ၸွႆႈထႅမ်လုၵ်ႈဢွၼ်ႇ 15 ၵေႃႉ ဢွၵ်ႇမႃးလႆႈ ၼႂ်းၸုမ်းၵႃႉၶၢႆၵူၼ်း။ ၼႂ်းဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ပူၼ်ႉမႃးၼႆႉ ႁွင်ႈၵၢၼ်ၽၢႆႇၽဵဝ်ႈယႃႉ လွင်ႈၵႃႉၶၢႆၵူၼ်းမိူင်းထႆး AHTT ဢွၼ်ႁူဝ်လၢႆၽၢႆႇသေ လႆႈႁဵတ်းၽႅၼ်ၵၢၼ်လပ်ႉလူင် ၼင်ႇႁိုဝ် တေၶဝ်ႈမိူဝ်းတီႉယွပ်းလႆႈ ၸုမ်းၵႃႉၵူၼ်း ၸုမ်းၼိုင်ႈ ၼႂ်းဝဵင်းရယွင်း မိူင်းထႆး။ ၸုမ်းၼႆႉ ၽၢႆႇၼႃႈမၼ်းတႄႉၵေႃႈ ၽုၺ်ႇဝႆႉ ႁူင်းၽိုၵ်းသွၼ်လၢႆးထႆး ဢၼ်ႁွင်ႉဝႃႈ မူၺ်းထႆး ၼႆၼၼ်ႉသေ လပ်ႉလင်မၼ်းတႄႉၵေႃႈ ႁဵတ်းၵၢၼ်ၵႃႉၶၢႆတူဝ် ဝႃႈၼႆၶႃႈ။ ဢဝ်သူင်ႇ တေလႆႈဝႃႈ ဢဝ်တူဝ်လုၵ်ႈဢွၼ်ႇ ၵူၼ်းၼုမ်ႇ ဢၼ်ၶဝ်ၽိုၵ်းလဵင်ႉဝႆႉၸိူဝ်းၼႆႉသေ သူင်ႇတူဝ်ၵႂႃႇ ၶၢႆတူဝ်ပၼ်ၵူၼ်းတၢင်ႇတီႈတၢင်ႇလႅၼ်ၼႆၶႃႈၼေႃႈ။ ၸုမ်းငဝ်ႈငုၼ်းသၢႆလပ်ႉထႆး ဢၼ်ပဵၼ် CIB ၶဝ် ၶဝ်ႈမိူဝ်းတီႉယွပ်းလႆႈ ၽူႈၸတ်းၵၢၼ်မၼ်း ဢၼ်သူင်ႇတူဝ်လုၵ်ႈဢွၼ်ႇၸိူဝ်းၼႆႉ ၶၢႆတူဝ်လႆႈ ၼိုင်ႈၵမ်း 3000 ဝၢတ်ႇ ငိုၼ်းထႆးၼႆၶႃႈ။ ၽူႈမီးပုၼ်ႈၽွၼ်းၶဝ် ၸွႆႈထႅမ်ဢဝ်လုၵ်ႈဢွၼ်ႇ ဢွၵ်ႇမႃးလႆႈ 15 ၵေႃႉ ဢၼ်မီးဢႃႇယုၼႂ်းၵႄႈ 13 ပီ 14 ပီ 15 ပီ တေႃႇထိုင် 16 ပီ ဝႃႈၼႆၶႃႈ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇထႆး The Nation ၶဝ်တႅမ်ႈဝႆႉၼႆၶႃႈၼေႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇမိူင်းတႆးႁဝ်းၽွင်ႈၶႃႈ။ သဵၼ်ႈတၢင်းၵဵတ်ႉလၢၼ်ႇၵႄႈမိူင်းတႆးလႄႈမိူင်းလၢဝ်း ၽုၺ်ႇပၼ်ၶိုၼ်းယဝ်ႉ ဝႃႈၼႆၶႃႈ။ ၵဵတ်ႉလၢၼ်ႇၵႄႈသွင်မိူင်း မိူင်းႁူမ်ႈတုမ်မျၢၼ်ႇမႃႇ ၼႂ်းမိူင်းတႆးပွတ်းဢွၵ်ႇ တီႈဝဵင်းတႃႈၶီႈလဵၵ်း ဢိူင်ႇမိူင်းၽူင်းၵႃႉ လုၵ်ႉတီႈတႃႈႁိူဝ်းဝၢၼ်ႈပုင်ႇသေလႄႈ တႃႈႁိူဝ်းမိူင်းမွမ်း မိူင်းမေႃႇၵႅဝ်ႈ မိူင်းလၢဝ်းၼႆၶႃႈ ဢၼ်ဢိုၵ်းပိၵ်ႉဝႆႉ ၶၢဝ်းတၢင်း 6 ပီၼၼ်ႉ ယၢမ်းလဵဝ်လႆႈပိုတ်ႇၽုၺ်ႇပၼ်ၶိုၼ်းယဝ်ႉၼႆၶႃႈၼေႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 7 ပီ 2026 မိူဝ်ႈဝႃးၼႆႉ ၽူႈမီးပုၼ်ႈၽွၼ်းၶဝ် သွင်ပႃႈသွင်ၽၢႆႇ လႆႈႁူမ်ႈၵၼ်သေ ပိုတ်ႇၽုၺ်ႇၵႂႃႇပၼ်ယဝ်ႉၼႆၶႃႈ။ လႆႈဢိုတ်းဝႆႉ ၵဵတ်ႉလၢၼ်ႇဢၼ်ၼႆႉ တႃႇတေလႆႈၶၢမ်ႈမႄႈၼမ်ႉၶွင်ၵေႃႈ ၵႂႃႇၽႅဝ်ၽၢႆႇမိူင်းလၢဝ်းၼႆႉ ယွၼ်ႉပိူဝ်ႈၽွင်းယၢမ်းၼၼ်ႉ ပဵၼ်တၢင်းပဵၼ်ၶူဝ်ႇဝိတ်ႉ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼေႃႈ။ တႃႇတေၶၢမ်ႈၵဵတ်ႉလၢၼ်ႇတီႈၼႆႈၼႆႉၵေႃႈ လူဝ်ႇလႆႈႁဵတ်းဝႂ်ၶၢမ်ႈမိူင်း ဢၼ်ႁွင်ႉဝႃႈ TPP သေ ၶီႇႁိူဝ်းၸၢၵ်ႈဢႅဝ်ႇယဵမ်ႈမိူင်းလၢဝ်းလႆႈ ဝႃႈၼႆၶႃႈ။ ၵႃႈႁဵတ်းဝႂ်ၶၢမ်ႈမိူင်း TPP ၼႆႉၵေႃႈ ၼႂ်းၶၢဝ်ႇပိုၼ်ၽၢဝ်ႇဝႆႉဝႃႈ တေလႆႈပၼ်ၼိုင်ႈၵေႃႉ 1000 ပျႃးၼႆၶႃႈ။ တႃႇတေႁဵတ်းၼႆႉ သမ်ႉလူဝ်ႇမီးမၢႆၾၢင်လႄႈ သမၢတ်ႉၵၢတ်ႉ သွင်မဵဝ်းၼႆၶႃႈၼေႃႈ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇ ၵမ်ႇပူးၸႃးတႆးၼိဝ်းၶဝ် တႅမ်ႈဝႆႉၼင်ႇၼႆ။ သိုပ်ႇသေၵေႃႈ ထွမ်ႇတူၺ်းထႅင်ႈၶၢဝ်ႇ တီႈဝဵင်းၵဵင်းတုင်လႄႈ မိူင်းတႆးပွတ်းဢွၵ်ႇ ႁႃသိုဝ်ႉၼမ်ႉမၼ်းၸၢၵ်ႈယၢပ်ႇၼႆၶႃႈ။ ဝၢႆးသေမိူင်းထႆး လူတ်းယွမ်းပႅတ်ႈလွင်ႈသူင်ႇၶၢႆပၼ်ၼမ်ႉမၼ်းၸၢၵ်ႈၼႆႉ မိူင်းတႆးပွတ်းဢွၵ်ႇၶူင်း ႁႃသိုဝ်ႉၼမ်ႉမၼ်းၸၢၵ်ႈယၢပ်ႇတႄႉယၢပ်ႇဝႃႈ ႁၢၼ်ႉၶၢႆၼမ်ႉမၼ်းၶိူင်ႈၸၢၵ်ႈၵမ်ႈၽွင်ႈ ထိုင်တီႈလႆႈဢိုတ်းပႅတ်ႈႁၢၼ်ႉမၼ်း။ ၼႂ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ပူၼ်ႉမႃးၼႆႉ ႁၢၼ်ႉၶၢႆၼမ်ႉမၼ်းၶိူင်ႈၸၢၵ်ႈၵမ်ႈၽွင်ႈ ၼႂ်းဝဵင်းၵဵင်းတုင် ဢမ်ႇၶၢႆပၼ်ၵူၼ်းမိူင်းယဝ်ႉ ဝႃႈၼႆၶႃႈ။ ၼႆႉၵေႃႈ ၵူၼ်းမိူင်းပိုၼ်ႉတီႈ ယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ် ၶဝ်ႈမိူဝ်းၸႅတ်ႈထတ်းပၼ် တီႈႁၢၼ်ႉၼမ်ႉမၼ်းၶၢႆၶိူင်ႈၸၢၵ်ႈၼႆႉၼႆၶႃႈ။ ႁႂ်ႈလႆႈႁူႉဝႃႈ မီးတႄႉႁႃႉ ဢမ်ႇမီးတႄႉႁႃႉ ဢမ်ႇၼၼ်ၵေႃႈ ၶဝ်ၵၵ်းၶင်ဝႆႉ ႁႂ်ႈၶႂ်ႈၶၢႆတၢင်းၶၼ်ဢၼ်ၶိုၼ်ႈၵႂႃႇႁႃႉ ၸိူဝ်းၼႆႉၼႆၶႃႈၼႃႇ။ ႁႂ်ႈၸႅတ်ႈထတ်းတူၺ်းပၼ်လီလီၼႆၶႃႈ။ ၼႆႉၵေႃႈ ပဵၼ်တၢင်းယၢပ်ႇၽိုတ်ႇၵူၼ်းမိူင်းၶဝ် ဢၼ်လႆႈႁူပ်ႉ။ သိုပ်ႇသေၵေႃႈ ၶၢဝ်ႇလိုၼ်းသုတ်း တွၼ်ႈတႃႇဝၼ်းမိူဝ်ႈၼႆႉ ပဵၼ်ၶၢဝ်ႇ ၽူႈလၵ်ႉလူတ်ႉၵႃး ဢၼ်ၵူၼ်းမိူင်းလႃႈသဵဝ်ႈ တီႉယွပ်းလႆႈၼၼ်ႉ ယွမ်းႁပ်ႉဝႃႈ ပဵၼ်ၵူၼ်းၼႂ်းတပ်ႉသိုၵ်းမၢၼ်ႈ ဝႃႈၼႆၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ပူၼ်ႉမႃး ယၢမ်းႁူဝ်ၶမ်ႈၼၼ်ႉ မီးၽူႈလၵ်ႉၵေႃႉၼိုင်ႈၼႆၶႃႈ ၶတ်းၸႂ်ၶိုင်ႁႃလၵ်ႉဢဝ်လူတ်ႉ ဢၼ်မီးတီႈႁိူၼ်းလင်ၼိုင်ႈ ၼႂ်းပွၵ်ႉ 7 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ။ ၸဝ်ႈႁိူၼ်းတၼ်း ယွၼ်းၼွမ်းၶႃႈ ၸဝ်ႈႁိူၼ်းတၼ်းႁူႉတၼ်းလႄႈၵေႃႈ တင်းၵူၼ်းႁိူၼ်းႁိမ်းႁွမ်းသေ ၸင်ႇလႆႈၸွႆႈၵၼ်တီႉယွပ်းလႆႈၵႂႃႇ ၽူႈလၵ်ႉၵေႃႉၼႆႉ။ ဝၢႆးၸႅတ်ႈထၢမ်မၼ်းတူၺ်း ၽူႈလၵ်ႉၼႆႉ ယွမ်းႁပ်ႉဝႃႈ မၼ်းမီးယိၼ်းၸပ်းယႃႈသေ ပဵၼ်ၵူၼ်းၼႂ်းတပ်ႉသိုၵ်းမၢၼ်ႈ။ ၵူၺ်းၵႃႈဝႃႈ မၼ်းယွမ်းလၢတ်ႈဝႃႈ မၼ်းၼႆႉ လုၵ်ႉတီႈတပ်ႉငဝ်ႈငုၼ်းလႂ်သေ ဢွၵ်ႇမႃးပဵၼ်ၵူၼ်းတီႈလႂ်ၼႆၶႃႈၼေႃႈ။ ယၢမ်းလဵဝ်တႄႉၵေႃႈ ၵူၼ်းမိူင်းလႃႈသဵဝ်ႈၶဝ် လႆႈဢွၼ်ဢဝ်တူဝ်ၽူႈလၵ်ႉၼႆႉသေ သူင်ႇမွပ်ႈတူဝ်ပၼ်တီႈႁူင်းပလိၵ်ႈ ၽၢႆႇဝဵင်းလႃႈသဵဝ်ႈၵႂႃႇ ႁႂ်ႈၸတ်းၵၢၼ်ပၼ်ၼႆၶႃႈ။ ၼႆႉၵေႃႈ ဝၢႆးသေ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၶဝ်ႈမိူဝ်းၵုမ်းၵမ်ဝဵင်းလႃႈသဵဝ်ႈယဝ်ႉၼႆၵေႃႈ ႁဝ်းၶႃႈတေၵႆႉလႆႈငိၼ်း လွင်ႈၸူၼ်ၵၼ် ၽၼ်းၵၼ် ႁိမ်ၵၼ် လူႉၵၼ် ၸိူဝ်းၼႆႉ ဢမ်ႇထၢတ်ႇဢမ်ႇဝၢႆး တေႃႇထိုင်ဝၼ်းမိူဝ်ႈၼႆႉ ၸူၼ် ၽူႈလၵ်ႉၵူၼ်းၸူၼ်ၼႆႉၵေႃႈ ယင်းတိုၵ်ႉလိူင်ႇယူႇတူဝ်ႈမိူင်းၼႆၶႃႈ။ ၼႆႉၵေႃႈ ယွၼ်းၾၢင်ႉပၼ်ထိုင်ပီႈၼွင်ႉၶဝ်သေ ၶၢဝ်ႇဝၼ်းမိူဝ်ႈၼႆႉၵေႃႈ မီးမွၵ်ႈၼႆၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။